ဢေႃႈၶႃႈ မႂ်ႇသုင်ၵေႃႈၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဝၼ်းၼႆႉၵေႃႈ ထူပ်းၺႃးၶႃႈ ထႅင်ႈဝၼ်းၼိုင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးၵပ်းသိုပ်ႇပၼ် ဢူၺ်းၵေႃႉၶဝ် ဝႅပ်ႉႁႃငိုၼ်းမႂ်ႇမႂ်ႇၼႆၶႃႈၼေႃႈ။ ဢၼ်တိုၵ်ႉဢွၵ်ႇမႃးၼႂ်းပီ 2020 ၶႃႈၼေႃႈ။ 2020 တေသဵင်ႈၼႆၶႃႈၼႃႇ။ ၼႂ်းပီ 2020 2021 ၼႆၶႃႈၼေႃႈ။ တေဢွၵ်ႇမႃးၼႆၼႆၶႃႈၼေႃႈ ၼႆၶႃႈၼႃႇ။ လဵဝ်ၵေႃႈ ၶဝ်ယင်းတိုၵ်ႉသႂ်ႇယူႇၼႆၶႃႈၼေႃႈ။ ၶဝ်သႂ်ႇ တီႈသိုပ်ႇၶႃႈၼေႃႈ သႂ်ႇ 100 တေႃႇလႃႇၶႃႈၼေႃႈ၊ 100 တေႃႇလႃႇၼႆၶႃႈၼေႃႈ။ ပေႃးဝႃႈပဵၼ်ငိုၼ်းမိူင်းႁဝ်းၼႆၵေႃႈ ပဵၼ် 150,000 ၸိူဝ်းၼႆႉၶႃႈၼေႃႈ။ ပေႃးဝႃႈၶၼ်ငိုၼ်းတေႃႇလႃႇၶိုၼ်ႈၵေႃႈ 150,000 ၸိူဝ်းၼႆႉၶႃႈၼေႃႈ။ ၼႆၶႃႈၼႃႇ။ ထွၼ်ၶဝ်ႈၽိတ်းၽွင်းၶႃႈၼေႃႈ၊ ထွၼ်ၶဝ်ႈၽိတ်းၽွင်း။ ပေႃးဝႃႈဢူၺ်းၵေႃႉၶဝ်မီး ဢၵွၵ်ႉၽိတ်းၽွင်းဝႃႈၸိူဝ်းၼႆႉၼႆၵေႃႈ ၶဝ်ႈမႃးလဵၼ်ႈလႆႈၶႃႈၼေႃႈ၊ ၶဝ်ႈမႃးလဵၼ်ႈၸၢမ်းတူၺ်းၵၼ်လႆႈၼႆၶႃႈၼေႃႈ။ ပေႃးၶႃႈလဵၼ်ႈတႄႉတႄႉၼႆၵေႃႈ ပရမၢၼ်း 20 ဝၼ်းၸိူဝ်းၼႆႉၶႃႈၼေႃႈ။ ပေႃးဢမ်ႇလဵၼ်ႈတႄႉတႄႉၵေႃႈ လိူၼ်ၸိူဝ်းၼႆႉၶႃႈၼေႃႈ။ လႆႈဝႃႈၵိုင်ႇယူႇၼႆၶႃႈၼေႃႈ။ ပေႃးၶႃႈၵေႃႈလႆႈ ၵၢၼ်ပၢႆၼႆၶႃႈၼေႃႈ၊ ပေႃးပဵၼ်ငိုၼ်းမိူင်းႁဝ်းၵေႃႈၶႃႈၼေႃႈ။ ၶႃႈၼႃႇ။ တၢင်းသုတ်းၶႃႈၼေႃႈ တွၼ်ႈတႃႇႁဝ်းၶႃႈ တေမႃးသမၵ်းဢဵၼ် ဝႅပ်ႉၼႆႉၶႃႈၼႃႇ။ ႁဝ်းၶႃႈ ၼႆႉၶႃႈၼႃႇ တဵၵ်းၼႆႉၶႃႈၼေႃႈ။ ပေႃးၵေႃႈ ၶဝ်တဵၵ်းလိင်ႉတီႈတႂ်ႈၼႆႉ ၶဝ်ႈမႃးၵေႃႈ တေမႃးၺႃးၼႃႈၼႆႉၶႃႈၼေႃႈ။ ၼႆႉၶႃႈၼႃႇ သမၵ်းၵၼ်ၶႃႈၼႃႇ။ ႁဝ်းၶႃႈတေလႆႈသမၵ်းဢွၼ်တၢင်းၶႃႈၼႃႇ။ ၶႃႈၼေႃႈ။ တၢင်းၼိူဝ်ၼႆႉ ဢူၺ်းၵေႃႉၶဝ်ၵေႃႈ သႂ်ႇၼႆႉၶႃႈၼႃႇ ၵမ်းၶႃႈၼေႃႈ။ ၶႃႈတေသႂ်ႇၵမ်းၶႃႈၼေႃႈ။ ၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉၵမ်းၶႃႈၼေႃႈ။ ၶႃႈၼေႃႈ။ ဢၼ်ၵေႃႈ တေပႅတ်ႉသလၢႆး ၼႆၶႃႈ။ ၶႃႈတေဢမ်ႇယင်း ၶႃႈတေဢမ်ႇမိုတ်ႈသီႇၼႆၶႃႈၼေႃႈ။ ၼႆၶႃႈၼႃႇ။ ဢၼ်ပဵၼ်ယုတ်ႉၼဵမ်းၼႆႉ ႁဝ်းၶႃႈၵေႃႈ သႂ်ႇၸိုဝ်ႈ ဢၼ်ႁဝ်းၶႃႈတေၶဝ်ႈၵႂႃႇဢဵၼ်ၵဵမ်းၼႆၶႃႈၼႃႇ။ ၼႆၶႃႈၼႃႇ။ သႂ်ႇ ယဝ်ႉၵေႃႈ သႂ်ႇၵျီႇမေးလ်ႁဝ်းၶႃႈ ၼႆၶႃႈၼေႃႈ။ ၼႆၶႃႈၼႃႇ။ ယဝ်ႉၵေႃႈ တၢင်းတႂ်ႈၼႆႉၵေႃႈ သႂ်ႇမၢႆပၢတ်ႉသ်ဝိူတ်ႉႁဝ်းၶႃႈ ၼႆၶႃႈၼႃႇ။ သႂ်ႇမၢႆလပ်ႉၼႆၶႃႈၼႃႇ။ ယဝ်ႉၵေႃႈ ဢၼ်ပဵၼ်တီႈၼႆႉၶႃႈၼႃႇ တီႈပဵၼ်လွၵ်းၼႆႉ ႁဝ်းၶႃႈၵေႃႈ ၶိတ်ႇမၢၼ်ႇမၼ်းၶႃႈၼႃႇ။ ပေႃးဝႃႈၶႃႈတဵၵ်းတီႈလွၵ်းၼႆႉၼႆၵေႃႈ ၶဝ်တေႁႂ်ႈၶႃႈလိူၵ်ႈၶႅပ်းႁၢင်ႈၶႃႈ။ ဢၼ်ၶဝ်ၸႂ်ႉၶႃႈ ႁဝ်းၶႃႈလိူၵ်ႈၼႃႇ ႁဝ်းၶႃႈလိူၵ်ႈဢဝ်ႁေ ၵေႃႈ မႃးတဵၵ်း ၶဝ်တေၶိတ်ႇမၢၼ်ႇႁင်းၵူၺ်းဢဝ်ၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈတဵၵ်းတၢင်းတႂ်ႈၼႆႉၶႃႈၼႃႇ။ ႁႂ်ႈသမၵ်းမၼ်းၵေႃႈ ဢမ်ႇယၢပ်ႇၶႃႈၼႃႇ။ ပေႃးဝႃႈဢူၺ်းၵေႃႉၶဝ်မီးယဝ်ႉၼႆၵေႃႈ တဵၵ်းတၢင်းတႂ်ႈၼႆႉၶႃႈၼေႃႈ။ ၼႆၶႃႈၼႃႇ။ ႁႂ်ႈသမၵ်းမၼ်းၵေႃႈ မီးၵႃႈၼႆႉၼိုင်ႈၵူၺ်းၶႃႈၼေႃႈ။ ဢၼ်ၼႆႉၶႃႈမီးဝႆႉ ၶႃႈတေတဵၵ်းၶဝ်ႈၵႂႃႇၶႃႈၼႃႇ။ ၼႆၶႃႈၼႃႇ။ ၵမ်းၶႃႈၼေႃႈ။ ၶႃႈၼေႃႈ။ တဵၵ်းၶဝ်ႈၼႆၶႃႈၼေႃႈ။ ပေႃးဝႃႈဢူၺ်းၵေႃႉၶဝ်မီးယူႇၼႆၵေႃႈ တဵၵ်းၶဝ်ႈၵႂႃႇၼႆၶႃႈၼေႃႈ။ ၼႆၶႃႈၼေႃႈ။ မၼ်းၵေႃႈတေပဵၼ်ႁႂ်ႈႁဝ်းၶႃႈလဵၼ်ႈၵဵမ်းၸိူင်ႉၼႆၶႃႈၼႃႇ။ မၼ်းတေႁႂ်ႈႁဝ်းၶႃႈၸူၵ်းၸိူင်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈၼဵၵ်းသပရိင်ႇၶႃႈၼႆၶႃႈၼေႃႈ။ ပၼ်ႇသပရိင်ႇၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမီးပဵၼ်ၶၢဝ်ႇၶိုၼ်ႈတၢင်းၼိူဝ်ၶႃႈၼေႃႈ။ ၶႃႈ ၶႃႈၵေႃႈ ပေႃးၶႃႈၶဝ်ႈမႃးယဝ်ႉ ႁဝ်းၶႃႈၵေႃႈ တေလႆႈမႃး ဝေႇရီႇၾၢႆႇ ၼၼ်ႉၶႃႈၼႃႇ၊ ဝေႇရီႇၾၢႆႇ ၵျီႇမေးလ်ႁဝ်းၶႃႈၼႆၶႃႈၼေႃႈ၊ ၼၼ်ႉၶႃႈၼေႃႈ။ တဵၵ်းမႃးတီႈႁင်းၵူၼ်းၼႆၶႃႈၼေႃႈ။ ၵမ်းၶႃႈၼေႃႈ၊ ၵမ်းၶႃႈၼႃႇ။ ပေႃးဝႃႈၶဝ်ႈမႃးမႂ်ႇမႂ်ႇ မၼ်းၵေႃႈတေပဵၼ်ၸိူင်ႉၼႆ ၵမ်းၶႃႈၼႃႇ။ ၶႃႈတေၶိုၼ်းမႃးႁဵတ်း ၵမ်းၶႃႈၼႃႇ။ ပေႃးမၼ်းၵႆႉပဵၼ်ၼႆၵေႃႈ ၶေႃတဵၵ်းတၢင်းၼိူဝ် ၶိုၼ်းမႃးတဵၵ်းတၢင်းၶႃႈၼႆၼႃႇ။ ပေႃးမၼ်းၵႆႉပဵၼ်ၸိူင်ႉၼၼ်ၶႃႈၼႃႇ။ ၵမ်းၶႃႈၼေႃႈ။ ဢၵွၵ်ႉၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ဢူၺ်းၵေႃႉၶဝ်ၵေႃႈမႃး မၼ်းတေဢွၵ်ႇ မၼ်းတေဢွၵ်ႇမႃး ဝေႇရီႇၾၢႆႇၶႃႈၼေႃႈ။ ဢူၺ်းၵေႃႉၶဝ်ၼၼ်ႉၶႃႈၼႃႇ။ ဢူၺ်းၵေႃႉၶဝ်ၵေႃႈမႃးၼဵၵ်းတီႈ ၵျီႇမေးလ် ဢီးမေးလ် ဢၼ်မၼ်းၶႃႈၼေႃႈ။ မႃးတဵၵ်းတီႈ ဢီးမေးလ်ၶႃႈၼႃႇ။ မၼ်းၵေႃႈတေဢွၵ်ႇတၢင်းၼႆႉ ႁဝ်းၵေႃႈတဵၵ်းတီႈ တုမ်ႇပဵၼ် ဝေႇရီႇၾၢႆႇ မၼ်းလႄႈၶႃႈၼေႃႈ။ တဵၵ်းႁႂ်ႈပဵၼ် ဝေႇရီႇၾၢႆႇ ၼႆၶႃႈၼေႃႈ။ ႁႂ်ႈပဵၼ် FIAD ႁႂ်ႈပဵၼ် AD ၸိူင်ႉၼႆၶႃႈၼေႃႈ။ ဝေႇရီႇၾၢႆႇ ၼႆၶႃႈၼေႃႈ။ ၶႃႈ ဝေႇရီႇၾၢႆႇယဝ်ႉၼႆၶႃႈၼေႃႈ။ ပေႃးမႃး ဝေႇရီႇၾၢႆႇယဝ်ႉ ႁဝ်းၶႃႈၵေႃႈ ၸင်ႇတေလဵၼ်ႈလႆႈၶႃႈၼႃႇ။ ၸင်ႇတေၶဝ်ႈပိူင်မၼ်းၼႆၶႃႈၼေႃႈ။ ယဝ်ႉၵေႃႈလႆႈၶႃႈၼေႃႈ။ ပေႃးၶႃႈ ဝေႇရီႇၾၢႆႇ ဢီးမေးလ် ႁဝ်းၶႃႈ ဢဝ်ယဝ်ႉယဝ်ႉၼႆၵေႃႈ ႁဝ်းၶႃႈၵေႃႈမႃးတဵၵ်းလဵၼ်ႈၼႆၶႃႈၼႃႇ။ တဵၵ်းလဵၼ်ႈၶႃႈၼႃႇ။ တဵၵ်းပၼ်ႇၼႆၶႃႈၼႃႇ။ တဵၵ်းၼႆၵေႃႈပၼ်ႇၶႃႈၼႃႇ။ ၼႆႉၶႃႈ ပဵၼ်လဵပ်ႈလွႆးၶႃႈၼႃႇ။ ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ဢွၼ်တၢင်းသုတ်း တူဝ်ၵဝ်ႇပႆႇမႃးလဵၼ်ႈ ႁဝ်းၶႃႈတေမႃးသပ်းလႅင်းၼႄ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၶႃႈ ထူင်ငိုၼ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈလႆႈထူင်ငိုၼ်း ႁဝ်းၶႃႈၵေႃႈတေလႆႈငိုၼ်းတေႃႇလႃႇၶႃႈၼေႃႈ။ ပေႃးႁဝ်းၶႃႈလႆႈတိုၵ်း ႁဝ်းၶႃႈၵေႃႈတေလႆႈၸူၵ်းၶႃႈၼႃႇ။ ပေႃးႁဝ်းၶႃႈၸူၵ်းလႆႈ ႁဝ်းၶႃႈၵေႃႈတေလႆႈ၊ ပေႃးဢမ်ႇၸူၵ်းလႆႈ ႁဝ်းၶႃႈၵေႃႈတေဢမ်ႇလႆႈၶႃႈၼႃႇ။ ပေႃးထူင်ငိုၼ်း ႁဝ်းၶႃႈတေလႆႈၼႄႈၼွၼ်းၶႃႈၼႃႇ။ ၶႄႇၸၢဝ်းၶႃႈၼေႃႈ။ ပေႃးႁဝ်းၶႃႈလႆႈ ၼႆႉၶႃႈၼႃႇ ပဵၼ်ၵတ်ႉၼႆႉၶႃႈၼႃႇ၊ ပဵၼ်ၵတ်ႉၼႆႉ ႁဝ်းၶႃႈၵေႃႈတေလႆႈၸူၵ်းမၼ်းၶႃႈၼႃႇ။ ပေႃးႁဝ်းၶႃႈၸူၵ်းၼၼ်ႉၼႆႉ ႁဝ်းၶႃႈတေလႆႈၼမ်ၶႃႈၼေႃႈ။ မၢင်ပွၵ်ႈ ႁဝ်းၶႃႈၵေႃႈတေလႆႈ 5 တေႃႇလႃႇ ၸိူင်ႉၼႆၶႃႈၼေႃႈ။ ပေႃးႁဝ်းၶႃႈၵမ်လီၶႃႈၼႃႇ။ ဢၼ်ပဵၼ်ၵူဝ်းၼႆႉ သမ်ႉတေပဵၼ်သပရိင်ႇႁဝ်းၶႃႈၼႆႉၼႃႇ၊ ပဵၼ်ၶႅပ်းငိုၼ်းၶႃႈၼေႃႈ။ ၶႅပ်းငိုၼ်းတႃႇပၼ်ႇၼႆႉၶႃႈၼႃႇ၊ တႃႇပၼ်ႇသပရိင်ႇၼႆႉၶႃႈၼႃႇ၊ တဵၵ်းၼႆႉၶႃႈၼႃႇ။ ႁဝ်းၶႃႈၵေႃႈတေလႆႈၼၼ်ႉၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးႁဝ်းၶႃႈလႆႈၼႆႉသၢမ်ဢၼ် ႁဝ်းၶႃႈၵေႃႈတေလႆႈဢၼ်ၼႆႉ 1000 ၶႃႈၼေႃႈ။ ပေႃးႁဝ်းၶႃႈလႆႈသၢမ်ပဵင်း ႁဝ်းၶႃႈၵေႃႈတေလႆႈ 100 ၵႃႈၶႃႈၼေႃႈ။ ၶႃႈတႅမ်ႈဝႆႉတႂ်ႈၼႆႉၶႃႈ တေလႆႈၼႆႉၶႃႈၼေႃႈ။ တေလႆႈ 300 ၶႃႈၼေႃႈ၊ ဢမ်ႇၸႂ်ႈ 100 ၶႃႈၼေႃႈ၊ 324 တေႃႇလႃႇၶႃႈၼေႃႈ။ ႁဝ်းၶႃႈတေလႆႈၼႆႉၶႃႈၼေႃႈ။ ပေႃးၶႃႈလႆႈ 3000 ၶႃႈၼေႃႈ။ ၶႃႈၼႃႈ။ ၵေႃႈတဵၵ်းသပိၼ်ႇႁႂ်ႈၼႃႇ ပၼ်ႇသပိၼ်ႇႁႂ်ႈၼေႃႈ ၼႆႉၶႃႈၼႃႇ ၼႆႉၶႃႈၼေႃႈ ၶႃႈၼေႃႈ။ ၶႃႈယၢမ်ႈလႆႈ 1000 ၶႃႈၼႃႇ 3 မိၼိတ်ႉၶႃႈ ယၢမ်ႈလႆႈၼႆႉၶႃႈၼေႃႈ 1000 လႆႈယၢမ်ႈလႆႈၶႃႈၼေႃႈ ၼႆႉၶႃႈၼေႃႈ။ ပေႃးႁဝ်းၺႃးဢႅမ်ႇတီႇၼႆႉ ႁဝ်းၶႃႈၵေႃႈတေဢမ်ႇလႆႈၶႃႈၼႃႇ။ ပၼ်ႁႅင်းၼႆႉၶႃႈၼႃႇ မၼ်းတေလႆႈငိုၼ်းဢၼ်ၼႆႉ ၼိုင်ႈၼိုင်ႈၶႃႈၼႃႇ ၼႆႉၶႃႈၼႃႇ။ ငိုၼ်းၼႆႉမႃး ပေႃးႁဝ်းၶႃႈၵေႃႈတေလႆႈ 20 ပၢႆၸိူင်ႉၼႆၶႃႈၼေႃႈ ၼေႃႈ။ ပၼ်ႇႁႂ်ႈၼႆၶႃႈၼေႃႈ 1 ၸူဝ်ႈမူင်းမႃးပၼ်ႇလႆႈၼိုင်ႈပွၵ်ႈၶႃႈၼေႃႈ။ ပေႃးဢူၺ်းၵေႃႉၶဝ်ၵႆႉလဵၼ်ႈၶႃႈၼႃႇ ၼႆႉၶႃႈၼႃႇ။ သမ်ႉသင်ၶဝ်ႈမႃးလဵၼ်ႈဝၼ်းသွင်သၢမ်ပွၵ်ႈ မိူဝ်ႈႁဝ်းတၢၼ်းၵေႃႈလႆႈၼႆၶႃႈၼေႃႈ ၼႆႉၶႃႈၼႃႇ ၼႆႉၶႃႈၼေႃႈ ၼႆႉၶႃႈၼေႃႈ။ ပၼ်ႇတူၺ်းၶႃႈၼေႃႈ ၼင်ႇႁိုဝ် တေႃႇထိုင်မၼ်းပုပ်ႉမူတ်းၶႃႈၼႃႇ။ ပေႃးဝႃႈ ဢူၺ်းၵေႃႉၶဝ်ၶဝ်ႈမႃးမႂ်ႇမႂ်ႇ ဢူၺ်းၵေႃႉၶဝ်တေလႆႈပၼ်ႇတႃႇ 100 ၵမ်းၶႃႈၼေႃႈ။ လႆႈတႄႉ ပေႃးဝႃႈႁိုင်မႃးၵေႃႈ တေလႆႈ 25 ၵမ်း တေလႆႈ 20 ၵမ်းႁႂ်ႈၼႆၶႃႈၼေႃႈ။ မိူဝ်ႈလဵဝ်ၶႃႈတေလႆႈ 20 ၵမ်းၶႃႈၼေႃႈ။ 1 ၸူဝ်ႈမူင်းလႆႈ 20 ၵမ်းၶႃႈၼႃႇ။ ပေႃးၶႃႈၸူၵ်းလႆႈထႅင်ႈ ႁဝ်းၶႃႈၵေႃႈတေလႆႈပၼ်ႇထႅင်ႈၶႃႈၼႃႇ ၼႆၶႃႈၼေႃႈ။ ပဵၼ်ၵၢတ်ႉၼႆၶႃႈၼႃႇ တေပဵၼ်ၸိူင်ႉၼႆၶႃႈၼေႃႈ။ ပေႃးၶႃႈလႆႈတိုၵ်းၶမ်းလႆႈသၢမ်တိုၵ်း ႁဝ်းၶႃႈတေလႆႈပၼ်ႇထႅင်ႈ 5 ၵမ်းၶႃႈၼႃႇ။ ပေႃးၶႃႈလႆႈႁႃႈတိုၵ်း ႁဝ်းၶႃႈၵေႃႈတေလႆႈပၼ်ႇထႅင်ႈ 10 ၵမ်းၶႃႈၼေႃႈ။ ပေႃးၶႃႈလႆႈၸဵတ်းတိုၵ်း တေလႆႈ 50 ၵမ်းၶႃႈၼေႃႈ။ ပေႃးၶႃႈလႆႈသီႇတိုၵ်း တေလႆႈယူႇ 0.10 တေႃႇလႃႇၶႃႈၼႃႇ။ ပေႃးၶႃႈလႆႈႁူၵ်းတိုၵ်း ႁဝ်းၶႃႈတေလႆႈ 1 တေႃႇလႃႇၶႃႈၼေႃႈ။ ပေႃးၶႃႈလႆႈပႅတ်ႇတိုၵ်း ႁဝ်းၶႃႈၵေႃႈတေလႆႈ 5 တေႃႇလႃႇၶႃႈၼႃႇ။ ပေႃးလႆႈၵဝ်ႈတိုၵ်း ႁဝ်းၶႃႈတေလႆႈ 50 တေႃႇလႃႇၶႃႈၼႃႇ။ ၼႆၶႃႈ ၶႃႈလႆႈတဵၵ်းလႆႈၵၼ်လႄႈ ၼႆၶႃႈ လႆႈသွင်တိုၵ်းၵေႃႈ ဢမ်ႇလႆႈၶႃႈၼႃႇ။ ပေႃးလႆႈသၢမ်တိုၵ်းၶိုၼ်ႈၼိူဝ်ၶႃႈၼေႃႈ။ ၼႆၶႃႈ ၼၼ်ႉတဵၵ်း ၶလူတ်ႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇၸႂ်ယဵၼ်ၸႂ်ယၢဝ်းၶႃႈၼေႃႈ။ ပေႃးဢဵၼ်ၸိူင်ႉၼႆၶႃႈၼႃႇ ၶႃႈၼႃႇ ႁဝ်းၶႃႈၵေႃႈ ဢမ်ႇလႆႈလူင်းတိုၼ်းၶႃႈၼေႃႈ၊ ဢမ်ႇလႆႈသုမ်းသင်ၶႃႈၼေႃႈ။ ၼႆၶႃႈၼေႃႈ တဵၵ်းမႃး တဵၵ်းတဵၵ်းၼႆၶႃႈၼႃႇ ၼႆၶႃႈၼေႃႈ ၼႆၶႃႈၼေႃႈ ၶႃႈၼေႃႈ မူတ်းၶႃႈၼေႃႈ။ ပေႃးၶႃႈမူတ်းၸိူင်ႉၼႆ ႁဝ်းၶႃႈတေလႆႈၶိုၼ်းႁိုဝ်ၵႃႈ ဢဝ်လီလႆႈၼႆၵေႃႈ တဵၵ်းတီႈသၢမ်ၶိတ်ႇၼႆၶႃႈၼႃႇ ၼႆႉ ၼႆၶႃႈၼေႃႈ ၼႆၶႃႈၼႃႇ ၵေႃႈတဵၵ်းတီႈပႆႁႃမၢၵ်ႇတႅၵ်ႇၼႆၶႃႈၼေႃႈ ၼႆၶႃႈၼႃႇ တဵၵ်းၼႆၶႃႈၼေႃႈ တဵၵ်းၶဝ်ႈၶႃႈ ၵမ်းၶႃႈၼေႃႈ ၵေႃႈတဵၵ်းၶိုၼ်ႈၼႃႈလမ်းၼႆၶႃႈၼေႃႈ တဵၵ်းၶဝ်ႈၶႃႈ။ ယဝ်ႉၵေႃႈ မႃးတဵၵ်းတီႈပဵၼ်ႁၢင်ႈဢပွင်းၼႆၶႃႈၼေႃႈ ၼႆၶႃႈၼႃႇ ၼႆၶႃႈၼႃႇ တဵၵ်းၶႃႈၼေႃႈ ၼၼ်ႉတေဢွၵ်ႇမႃးၸိူင်ႉၼႆၶႃႈၼေႃႈ ၵေႃႈတဵၵ်းၼႆၶႃႈၼႃႇ 20 ၵမ်းၼႆ တဵၵ်းၶႃႈၼေႃႈ ၼႆၶႃႈၼေႃႈ မၼ်းတေၵႂႃႇၼႆၶႃႈၼေႃႈ။ ၼႆႁဝ်းၶႃႈမႃးတူၺ်းၵၢၼ်ထုၵ်ႇငိုၼ်းၼႆၶႃႈၼေႃႈ လၢႆးထုၵ်ႇငိုၼ်းမၼ်းၶႃႈၼေႃႈ။ ပေႃးဢူၺ်းၵေႃႉၶဝ်ဢဵၼ်တဵမ် 100 တေႃႇလႃႇယဝ်ႉ သမ်ႉတေၵႂႃႇထုၵ်ႇတီႈလႂ်ၼႆၶႃႈၼေႃႈ ၼႆၶႃႈၼႃႇ တဵၵ်းတီႈပဵၼ်ႁၢင်ႈၵူၼ်းၼႆၶႃႈၼႃႇ ႁၢင်ႈႁူဝ်ၵူၼ်းၼႆၶႃႈၼႃႇ တဵၵ်းၶဝ်ႈၶႃႈ ယဝ်ႉၵေႃႈတဵၵ်းတီႈ ၼႆၶႃႈၼေႃႈ ၼႆၶႃႈၼေႃႈ ပဵၼ်ႁၢင်ႈတေႃႇလႃႇၼႆၶႃႈၼႃႇ ၵမ်းၶႃႈၼႃႇ တဵၵ်းၶႃႈ တဵၵ်းၶဝ်ႈၶႃႈ ၼႆၶႃႈၼေႃႈ တေမႃးၸိူင်ႉၼႆၶႃႈၼႃႇ ၼႆၶႃႈၼေႃႈ။ ပေႃးၶႃႈထုၵ်ႇၶႃႈၼေႃႈ ထုၵ်ႇလႆႈ 100 တေႃႇလႃႇ ယဝ်ႉၵေႃႈ 100 ယဝ်ႉၵေႃႈ 200 ယဝ်ႉၵေႃႈ 300 ၶႃႈၼေႃႈ။ ပေႃးၶႃႈတဵမ် 100 ႁဝ်းၶႃႈထုၵ်ႇၶႃႈၼေႃႈ ထုၵ်ႇၼႂ်းၽေးၽွင်းၶႃႈၼႃႇ ၼႆၶႃႈၼႃႇ ၼႆၶႃႈၼႃႇ။ ပေႃးၶႃႈ ၶၢဝ်းယၢမ်းႁဝ်းၶႃႈထုၵ်ႇၼႆႉ 1 ထိုင် 6 ၸူဝ်ႈမူင်းၶႃႈ 1 မူင်းထိုင် 6 ၸူဝ်ႈမူင်းၶႃႈၼေႃႈ ၼႆၶႃႈၼႃႇ ၾရီးၶႃႈၼေႃႈ။ ႁဝ်းၶႃႈ ပေႃးဢူၺ်းၵေႃႉၶဝ်မီး ၽေးယႃးၵေႃႈလႆႈၶႃႈၼေႃႈ ၽေးယႃးၵေႃႈလႆႈ ၽေးၵွႆႇၵေႃႈလႆႈ လၢႆႉၵွႆႇၵေႃႈလႆႈၶႃႈၼေႃႈ။ ပိူၼ်ႈမႃးဢူၺ်းၵေႃႉၶဝ်ၵေႃႈ တေဢမ်ႇပေႃးၸႂ်ႉၵၼ်ၶႃႈၼေႃႈ ၼႆၶႃႈၼႃႇ ပဵၼ်ၵၢၼ်လူင်းတိုၼ်းဢွၼ်ႇလၢႆးၶႃႈၼေႃႈ ၼႆၶႃႈၼႃႇ။ ၸိူင်ႉၼႆၶႃႈၼေႃႈ ဢူၺ်းၵေႃႉၶဝ်တေၸႂ်ႉၵၼ်ၼႆၼမ်ၶႃႈၼေႃႈ ၼႆၶႃႈၼႃႇ။ ၽေးၽွင်းၼႆႉၼႆၶႃႈ ထုၵ်ႇၵၼ်ၼႆၼႆၶႃႈၼေႃႈ ၼႆၶႃႈၼေႃႈ။ ၼႆၵေႃႈ ပၢၼ်ႇမိူင်းထႆးၶဝ် ၶဝ်ၵေႃႈပႆႇယွမ်းႁပ်ႉၶႃႈၼေႃႈ ပၢၼ်ႇလႆႈၶႃႈၼေႃႈ။ ဢူၺ်းၵေႃႉၶဝ်ထုၵ်ႇလႆႈ ၶဝ်သႂ်ႇမၢႆ ဢၵွၵ်ႉၽေးၽွင်း ဢူၺ်းၵေႃႉၶဝ်တီႈၼႆႈၶႃႈၼေႃႈ ၵေႃႈတဵၵ်းတီႈၼႆႈၶႃႈၼႃႇ ၼႆၶႃႈၼေႃႈ။ လၢႆးထုၵ်ႇမၼ်းၵေႃႈဢမ်ႇယၢပ်ႇၶႃႈၼႃႇ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼိုင်ႈၼႆၶႃႈၼေႃႈ။ ပေႃးဝႃႈၶႃႈတဵမ်လႄႈ ၶႃႈၸင်ႇမႃးထွၼ်ၼႄၶႃႈၼေႃႈ ၼႆၶႃႈၼေႃႈ။ ၾၢၵ်ႇဢူၺ်းၵေႃႉၶဝ် ၸွႆႈတိတ်းတၢမ်းပၼ်ၶွင်ယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၼင်ႇႁိုဝ်လႄႈ တေလႆႈပဵၼ်ႁႅင်းၸႂ်ၼၼ်ႉၼႆၶႃႈၼေႃႈ။ ပေႃးဝႃႈလႆႈၸႂ်ဝီႇတီႇဢူဝ်ႇ ၵဵဝ်ႇလူၺ်ႈလွင်ႈႁႃငိုၼ်းဢွၼ်ႇလၢႆးလႄႈ ဢၢႆႇထႄႇၵူႈလွင်ႈလွင်ႈၶႃႈၼေႃႈ ၸွႆႈတိတ်းတၢမ်းပၼ်ဝႆႉၼႂ်းၶွင်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ်ပႃးတီႈႁိင်ႇလမ်လမ်ၼၼ်ႉၽွင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၶွပ်ႈၸႂ်တီႈဢူၺ်းၵေႃႉၶဝ် ၶဝ်ႈမႃးပၼ်ႁႅင်းၶႃႈၼေႃႈ။ ၶႃႈ ၵွႆႈထူပ်းၵၼ်ၼႂ်းဝီႇတီႇဢူဝ်ႇၼႃႈၶႃႈၼေႃႈ။ မႂ်ႇသုင်ၶႃႈ။